ၼႅင်ႈၸႂ်မိူဝ်ႈတူၵ်းၵိၼ်း။ မိူဝ်ႈၵွၼ်ႇဢွၼ်ပူၼ်ႉမႃးၼၼ်ႉ မီးၼႃးတီႈၼိုင်ႈ။ ႁိမ်းၼႃးၼၼ်ႉၵေႃႈ မီးပႃႇမႆႉပႃႇတွၵ်ႇ ပေႃးသုမ်ႇငုမ်းလူင်ဝႆႉ။ မၢၵ်ႇၶဝ်ႈတဝ်ႈၼမ်ႉၵေႃႈလိူင်ၼႃႇ၊ မီးၸၵ်းတႅၼ်လႄႈ ၽုင်မူတ်ႉလႅင် ယူႇဝႆႉႁိမ်းတူင်ႈၼႃးၼၼ်ႉၼင်ႇၵၼ်။ ႁူႉယူႇၼႃႇၼေႃႈ မူတ်ႉလႅင်ၼႆႉ ၶဝ်မေႃၽွမ်ႉၵၼ် ယူႇပဵၼ်ၵွၼ်ႈပဵၼ်ႁူင်း ဢဝ်ၵၼ်ဝႃႈ ပႃးၵၼ်ပဵၼ်လူး။ ၼႂ်းၵႃႈမူတ်ႉလႅင်ၼိုင်ႈၽုင်ၼႆႉ ၶဝ်ဝႆႉႁူဝ်ၼႃႈၼိုင်ႈတူဝ်ၵူၺ်း။ မူတ်ႉလႅင်ၶဝ်ၼႆႉ ပေႃးထိုင်ၶၢဝ်းလိူၼ် 9 လိူၼ် 10 လိူၼ် 11 မႃးၼႆ ၶဝ်သေႃႇၵၼ်ႁႃတေႃႉၶဝ်ႈတေႃႉၼမ်ႉဝႆႉလူး။ မူတ်ႉၶဝ်တႄႉဝႃႈ တေႃႉဝႆႉ တႃႇဝႆႉၵိၼ်ၶၢဝ်းၵတ်းၼႆဝႃႈ။ တႄႉလူးၼေႃႈ ပေႃးၶၢဝ်းၵတ်းၼႆတႄႉ ဢမ်ႇၶႂ်ႈဢွၵ်ႇႁိူၼ်းယဝ်ႉလူး။ ႁူႉယူႇၼႃႇၼေႃႈ မၼ်းၵတ်းၵႃႈႁိုဝ်ဢၼ်ဝႃႈၼၼ်ႉ။ ၶဝ်ၵေႃႈတေႃႉၵိၼ်ၶဝ်ႈၼႂ်းၼႃးပိူၼ်ႈၼၼ်ႉယဝ်ႉဝႃႈ။ ၵမ်ႈၽွင်ႈယူႇၼိူဝ်တူၼ်ႈမၼ်းသေ ဢဝ်လူင်းမႃးဝႆႉတီႈတၢင်းတႂ်ႈ၊ ၵမ်ႈၽွင်ႈသမ်ႉတေႃႉဢဝ်တီႈတၢင်းတႂ်ႈၼၼ်ႉသေ မိူဝ်းဝႆႉတီႈႁူင်းမူတ်ႉၶဝ်။ ၸိူဝ်းဢၼ်တေႃႉမႃးဝႆႉၼႂ်းႁူင်းမူတ်ႉၶဝ်ၼၼ်ႉၵေႃႈ မီးပၵ်းပိူင်လီၼႃႇ၊ ဢမ်ႇတေႃႇပူၼ်ႉၵၼ် ၵႂႃႇပဵၼ်သၢႆပဵၼ်တၢင်း။ ၶဝ်ၶပ်ႉၶဝ်ႈၼၼ်ႉ ဢဝ်ဝႆႉၶႅမ်ႉၶႅမ်ႉလီလီ။ ၼႂ်းၶၢဝ်းယၢမ်းတီႈၽုင်မူတ်ႉလႅင်ဢွၼ်ၵၼ် တေႃႉၶဝ်ႈတေႃႉၼမ်ႉတၢင်းၵိၼ်ၶဝ်ယူႇၼၼ်ႉ ၸၵ်းတႅၼ်တႄႉ ယူႇၵျေႃႇၵျေႃႇသိူဝ်းသိူဝ်း မိၼ်မိူဝ်းတႂ်ႈယဝ်ႉမိူဝ်းၼိူဝ် ၵျွၵ်းၵႃႈၵျွၵ်းဝႅၼ် ႁွင်ႉၵႂၢမ်းဢမ်ႇၶီဢမ်ႇတုၵ်ႉသေပွၵ်ႈ။ ၽုင်မူတ်ႉတႄႉ တိုၵ်းသူၼ်းၵၼ်ႁႃဝႆႉမၢၵ်ႇၶဝ်ႈတဝ်ႈၼမ်ႉႁႂ်ႈၼမ်ၼမ် ပေႃးထိုင်ၶၢဝ်းၵတ်းမႃး ၼင်ႇႁိုဝ်ၸၢဝ်းၶိူဝ်းမူတ်ႉၶဝ် တေဢမ်ႇလႆႈဢိုပ်းတၢႆ။ ၸၵ်းတႅၼ်တႄႉ ၵျေႃႇၼႃႇ တင်းၵႃႈတင်းဢႃႈတိၼ်ဢႃႈမိုဝ်း ႁွင်ႉၵႂၢမ်းသဵင်ပၼ်း လၼ်ႇၵၼ်ႇၵျွၵ်းဝႅၼ် ပဵၼ်တီႈပဵၼ်လႅၼ် ဢႃႈပိၵ်ႇသေ မိၼ်ၽူႈမိၼ်ၽႃႉ ဢလူဝ်း ၵျေႃႇထူၼ်ႈဝႃႈၵျေႃႇထူၼ်ႈ။ ထိုင်မႃးထႅင်ႈဝၼ်းၼိုင်ႈ ၵွပ်ႈမူတ်ႉၶဝ်ႁဵတ်းၵၢၼ်ၵူႈဝၼ်းလႄႈ မူတ်ႉလႅင်တူဝ်ၼိုင်ႈ မႅၵ်ႇမဵတ်ႉၶဝ်ႈၼၵ်းႁႅင်းလႄႈ လူမ်ႉလူင်းၵႂႃႇ။ မူတ်ႉတူဝ်ၼၼ်ႉၵေႃႈ တင်းႁိူဝ်ႉတင်းၸဵပ်းလႄႈ မၼ်းၵေႃႈၼင်ႈသေႁွင်ႉႁႆႈယူႇ။ ၽွင်းၼၼ်ႉ ၸၵ်းတႅၼ်ၵေႃႈႁွတ်ႈမႃးႁိမ်းမူတ်ႉတူဝ်ၼၼ်ႉ။ ယႃႇဝႃႈမၼ်းတေမီးၼမ်ႉၸႂ်သေ ၸွႆႈမူတ်ႉလႅင်တူဝ်ၼၼ်ႉလႃႈ။ မၼ်းပၢႆမႃးၶူဝ်ၵိူဝ်းမူတ်ႉလႅင်ၵွၼ်ႇ ႁႃးႁႃးႁႃး ၸွင်ႇၶႂ်ႈထွမ်ႇၵႂၢမ်းၼႄမူတ်ႉလႅင်ဢွၼ်ႇ ႁႃးႁႃးႁႃး။ မူတ်ႉလႅင်တုၵ်းယွၼ်းႁႂ်ႈၸၵ်းတႅၼ်ၸွႆႈဢဝ်မဵတ်ႉၶဝ်ႈမိူဝ်းသူင်ႇပၼ်တီႈႁူင်းမူတ်ႉၶဝ်။ ၵူၺ်းၵႃႈ ၸၵ်းတႅၼ်ဢမ်ႇသႂ်ႇၸႂ်သင်သေ ႁွင်ႉၵႂၢမ်းလင်လင် မိူၼ်ႁွင်ႉၵိူဝ်းမူတ်ႉလႅင်ဝႆႉၵေႃႈမီး။ မူတ်ႉလႅင်တူဝ်ၼၼ်ႉၵေႃႈ ၵႂႃႇတဵင်ႇဢဝ်မဵတ်ႉၶဝ်ႈၼၼ်ႉႁင်းၵူၺ်း။ ၸၵ်းတႅၼ်ဝႃႈ ၽုင်မူတ်ႉသူၼႆႉ တႃႉလီဢေးလူလႃႈ ႁဵတ်းၵၢၼ်ယူႇၵူႈဝၼ်း။ မူတ်ႉလႅင်တူဝ်ၼၼ်ႉ ၶိုၼ်းလၢတ်ႈတီႈမၼ်း ၵေႃႉႁဝ်းၵေႃႈ ထုၵ်ႇလီႁဵတ်းႁႃဝႆႉယူႇ တႃႇဝႆႉၵိၼ်တႃႇၶၢဝ်းၵတ်း။ မူတ်ႉလႅင်လၢတ်ႈယဝ်ႉၵေႃႈ ၵႂႃႇၶိုၼ်းတီႈႁူင်းမူတ်ႉၶဝ်။ ၸၵ်းတႅၼ်ႁွင်ႉလၢတ်ႈၸွမ်းၽၢႆႇလင်မူတ်ႉၼၼ်ႉဝႃႈ မၢၵ်ႇၶဝ်ႈတဝ်ႈၼမ်ႉလိူင်ႇပေႃးပဵၼ်တၢၼ်ႇၼႆႉ ပဵၼ်သင်လႄႈ ၶႃႈတေလႆႈႁႃဝႆႉ ႁႃးႁႃးႁႃး။ မၼ်းၵုမ်ႇၵျေႃႇၸွမ်းတၢင်းဝူၼ်ႉမၼ်းၵူၺ်းလႄႈ ထိုင်တီႈမၼ်းပေႃးလိုမ်းၵႂႃႇဝႃႈ ၶၢဝ်းၵတ်းတေမႃးထိုင်ယဝ်ႉၼႆ။ ဢဝ်လႃႈ ၶၢဝ်းၵတ်းၵေႃႈမႃးထိုင်ယဝ်ႉလူး ၵမ်းၼႆႉတႄႉ ဝႂ်မႆႉၵေႃႈႁူင်ႈ မူၺ်ၵေႃႈတူၵ်း လူမ်းဢွၼ်ႇၵေႃႈထွင်းႁိဝ်းႁိဝ်းယဝ်ႉလူး။ ၵွႆႈယူႇၵွႆႈၵတ်းမႃးတိၵ်းတိၵ်း ၸၵ်းတႅၼ်တူဝ်ၼၼ်ႉၵေႃႈ ၵႂႃႇဢဝ်ဝႂ်မႆႉႁႅင်ႈဢွၼ်ႇမႃးႁူမ်ႇသႂ်ႇတူဝ်မၼ်း။ ဝႂ်မႆႉႁႅင်ႈၼႆႉ မၼ်းသမ်ႉမဝ် လူမ်းမႃးပတ်ႉၵႂႃႇပႅတ်ႈမၼ်းတိၵ်းတိၵ်း။ မၼ်းၵေႃႈႁူႉယူႇတီႈၸႂ် ပေႃးတေယူႇႁဵတ်းၼႆတိၵ်းတိၵ်းတႄႉ မၼ်းတိုၼ်းတေတၢႆဢမ်ႇႁၢင်ႉ။ ဝူၼ်ႉၵွၼ်ႇ တေလႆႈႁဵတ်းၸိူင်ႉႁိုဝ်လီ။ ၵတ်းၵေႃႈၵတ်း တွင်ႉမႆႈၵေႃႈတွင်ႉမႆႈ ဢမ်ႇၸၢင်ႈၵိၼ်သင်။ မၼ်းဢမ်ႇႁူႉတေၵႂႃႇယူႇတီႈလႂ် မူၺ်ၵေႃႈပေႃးတဵမ်ၵႂႃႇသဵင်ႈ။ ယူႇယူႇ မၼ်းၵေႃႈၶုၵ်းၸႂ်လႆႈ မိူဝ်ႈမၼ်းၵႂႃႇၵိူဝ်ႉလဵၼ်ႈမူတ်ႉလႅင်ၼၼ်ႉယူႇ။ ၼႅင်ၸႂ်ၶိုၼ်းယူႇၵေႃႈ မၼ်းၶိုၼ်းဢဝ်ဢမ်ႇလႆႈယဝ်ႉလူး။ မၼ်းၵေႃႈဢမ်ႇႁူႉတေၵႂႃႇယူႇတီႈလႂ်ယဝ်ႉဝႃႈ ၵႂႃႇၵႂႃႇမႃးမႃး ဢၢင်ႈမႃးယွၼ်းယူႇၸွမ်းမူတ်ႉလႅင်ၶဝ်။ မူတ်ႉလႅင်ၵေႃႈတွပ်ႇသေဝႃႈ တီႈၼႆႈၼႆႉ ဢမ်ႇႁပ်ႉတွၼ်ႈၸၵ်းတႅၼ်မိူၼ်ၼင်ႇမႂ်း။ မိူဝ်ႈယၢမ်းၼင်ႇၼၼ် မႂ်းမႃးၵိူဝ်ႉလဵၼ်ႈႁုၼ်ႉၶူဝ်ၽုင်မူတ်ႉႁဝ်းလူး။ ၸၵ်းတႅၼ်လႆႈငိၼ်းယဝ်ႉၵေႃႈ ႁဵတ်းသင်ဢမ်ႇလႆႈ လိူဝ်သေႁွင်ႉႁႆႈယဝ်ႉၵေႃႈႁွင်ႉႁႆႈထႅင်ႈ။